ဢိူဝ်ႈ ၼွင်ႉသၢဝ် ႁဵတ်းသင်ဢေႈ။ ၼင်ႈၶီႈယူႇ။ ဢိူဝ်ႈ ၵူၼ်းၸွႆႈႁႃႉ မိူဝ်ႈၼႆႉ။ လူဝ်ႇ။ ဢိူဝ်ႈ လႄႈၵမ်းၶႃၵႄႇၵႂႃႇလႃႈ သၢဝ်မိူဝ်ႈၵူႈပွၵ်ႈၼႆႉမႃး။ ႁဵတ်းၼႆၵေႃႈ ႁဝ်းၼႆႉ။ ဢူဝ်ႈ ယုမ်ႉႁႂ်ႈမီးၶဵဝ်ႈငႃးတၢင်ႇဝူၼ်ႉၽၢႆႇဢႃႈ။ ၵူၼ်းဢၢႆႈလမ်ၵူၼ်းႁဝ်း ဢဝ်ၵၢၼ်လၵ်းတေႃႇလီလီ ဝႃႈၼၼ်ဝႃႈဢေႈ။ ပိူဝ်ႈဢမ်ႇလႆႈသႂ်ႇသၢမ်ၵူႈပွၵ်ႈၼႆႉ။ ပိူဝ်ႈၼၢင်းၵေႃႉၵၢမ်ႇ ဢႃႈ မိူဝ်ႈၼၢင်းၶမ်းၵေႃႉၼႆႉ မွၵ်ႇၼွၼ်းၼႃႈ ဢၼ်ဝႃႈယဝ်ႉၼႆႉၼႆ။ လင်သီၼၼ်ႉ ဝၢင်းၵဝ်မိူဝ်ႈၵႆႈၼႆႉ ဝႃႈၼၼ် တေၶႂ်ႈဝႃႈၵဝ်ပဵၼ်မဵဝ်းသင်ဢၼ်ၼၼ်ႉမႃး။ ဢႃႈ သႂ်ႇသင်ၼႆႉ မၼ်းၼႆႉၵေႃႈပဵၼ်မႃလႄးၶီႈယူႇၼႆႉ။ ဢႃႈ ပဵၼ်လၢႆ ပဵၼ်လၢႆဢႃႈ။ မႃဢဝ်ဢီႈသင်ၸိူင်ႉၼႆၼႆႉ ၽူႈလိူမ်ႈတဵမ်လၵ်းလီ ပႆမႃးတီႈၵူၼ်းပဵၼ်မႃၼၼ်ႉၵေႃႈ လႆႈမိူၼ်ၼႆ။ ဢူၺ်း ဢူၺ်း မၼ်းၵေႃႈယၢင်ႇၼၼ်ႉၼႃႇ။ ဢူၺ်း ဢဝ်မိုဝ်းၼေႃႈ ဢဝ်ၼိုင်ႈဝႃႈ ႁၢင်ႈၵေႃႈဢွၵ်ႇမႃးတႄႉၼႃႇ။ ဢႃႈ သႂ်ႇယၢင်ႇၼႆႉ မိုဝ်းမႃးၵူတ်းၼႂ်းၼမ်ႉၼွင်ၵေႃႈ တေမႃးဢဝ်ၼႆ။